ၼင်ႈတြႃးၵျၢင်ႉၵမ်ၽႃႇဝၼႃႇၼႆႉ ပဵၼ်ဢၼ်လမ်ႇလွင်ႈ တွၼ်ႈတႃႇတူဝ်ႁဝ်းတႄႉတႄႉလႄႈ လမ်ႇလွင်ႈသေ ႁဝ်းၶႃႈၵမ်သိၼ်လူးၵွၼ်ႇၶႃႈဢေႃႈ။ ယွၼ်ႉသင်လႄႈၼႆ ၵမ်ၼႆႉတေမီးသၢမ်မဵဝ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ။ ၵမ်သိၼ်ႁႃႈၼႆႉ ႁဝ်းၶႃႈၵမ် ယႃႇႁႂ်ႈတူဝ်ႁဝ်းၶႃႈႁဵတ်းႁၢႆႉပိူၼ်ႈ ၵူၺ်းၵႃႈ သူပ်းလႄႈၸႂ်ႁဝ်းဢမ်ႇထိင်းလႆႈ။ သင်ၸိူဝ်ႉဝႃႈႁဝ်းၶႃႈ ၼင်ႈတြႃးၵျၢင်ႉၵမ်ၽႃႇဝၼႃႇၼႆ ႁဝ်းၶႃႈတေၵမ်လႆႈတင်းသၢမ်မဵဝ်း။ တူဝ်ႁဝ်းၵေႃႈ ယွၼ်ႉဝႃႈၼင်ႈယူႇတီႈလဵဝ်လႄႈ ႁဝ်းၶႃႈဢမ်ႇၸၢင်ႈၵႂႃႇႁဵတ်းႁၢႆႉပိူၼ်ႈ။ သူပ်းႁဝ်းၵေႃႈ ယွၼ်ႉဝႃႈလႆႈပိၵ်ႉသူပ်းသေ ၼင်ႈတြႃးလႄႈ တေလႆႈယူႇယဵၼ်ယဵၼ် ဢမ်ႇၸၢင်ႈၵႂႃႇလၢတ်ႈလွင်ႈပိူၼ်ႈ ဢမ်ႇၸၢင်ႈၵႂႃႇၽိတ်းမေႃးပိူၼ်ႈ။ ၸႂ်ႁဝ်းၵေႃႈ ၽွင်းႁဝ်းဝူၼ်ႉလွင်ႈႁၢႆႉလွင်ႈဢမ်ႇလီၼၼ်ႉ ႁဝ်းၶႃႈတေႁူႉတူဝ်သေ ႁႂ်ႈၸႂ်ႁဝ်းမႃးမီးတီႈလူမ်းၶဝ်ႈလူမ်းဢွၵ်ႇ။ ၵွပ်ႈၼၼ် ၼင်ႈတြႃးၵျၢင်ႉၵမ်ၽႃႇဝၼႃႇၼႆႉ လမ်ႇလွင်ႈၼႃႇ။ ၽြႃးပဵၼ်ၸဝ်ႈႁဝ်းၵေႃႈ လၢတ်ႈဝႆႉဝႃႈ မၼေႃးၵမ်ႇ ၸႂ်ႁဝ်းၶႃႈၼႆႉ ပဵၼ်ဢၼ်မီးၽေးသေပိူၼ်ႈယဝ်ႉ။ ၵွပ်ႈၼၼ် ဢၼ်လီၵူဝ်သေလွင်ႈၽိတ်းသိၼ်ၼႆႉ ပဵၼ်ၸႂ်ႁဝ်းၶႃႈဢေႃႈ။